မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇ ၽူႈပၼ်ႁႅင်း ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်း တင်းမူတ်းတင်းသဵင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 17 လိူၼ်ထူၼ်ႈ 7 ပီ 2022 ၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ လႆႈႁၢင်ႈႁႅၼ်းၶၢဝ်ႇငၢဝ်း တီႈတေမႃးပိုၼ်ၽၢဝ်ႇလၢတ်ႈၼႄပၼ် ပီႈပီႈၼွင်ႉၼွင်ႉ ၽူႈထွမ်ႇလၢႆးၵၢၼ်ႁဝ်း မီးယူႇသွင်တွၼ်ႈ ဝႃႈၸိူင်ႉၼင်ႇၼႆ။ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်း လွင်ႈၶိုပ်ႈၼႃႈ တၢင်းပွတ်းတွၼ်ႈ ဝဵင်းမူႇၸေႊ ဢိတ်းၼိုင်ႈ ဝႃႈၸိူင်ႉၼင်ႇၼႆၶႃႈ။ ၵူၼ်းမိူင်းမူႇၸေႊၵေႃႉၼိုင်ႈၶႃႈၼေႃႈ ထုၵ်ႇၺႃးယိုဝ်းတီႈၼႂ်းလၢၼ်ႉတၢင်းၵိၼ်လႄႈ လႆႈလူႉသဵင်ႈၵႂႃႇ ဝႃႈၸိူင်ႉၼင်ႇၼႆ။ ပူၼ်ႉမႃးမိူဝ်ႈဝၼ်းထီႉ 15 လိူၼ်ထူၼ်ႈ 7 ပီ 2022 လိူၼ် 8 လွင်ႈ 3 ၶမ်ႈ ပီတႆး 2116 ၼီႈ ယၢမ်းၵၢင်ၼႂ် 8 မူင်းၶႃႈ တီႈၼႂ်းႁၢၼ်ႉတၢင်းၵိၼ်တီႈၼိုင်ႈ ဢၼ်မီးတီႈပွၵ်ႉႁူဝ် 2 ဝဵင်းမူႇၸေႊၼၼ်ႉ မီးၽူႈၸၢႆးၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ၸၢႆးပီး ဢႃႇယုလႆႈ 30 ပီပၢႆ ထုၵ်ႇၺႃးၶႃႈၼေႃႈ ထုၵ်ႇၺႃးၵူၼ်းဢဝ်ၵွင်ႈယိုဝ်းသႂ်ႇလႄႈ ႁဵတ်းႁႂ်ႈမၼ်းၸၢႆးလႆႈလူႉသဵင်ႈတၢႆထင်တီႈၵႂႃႇ ဝႃႈၸိူင်ႉၼင်ႇၼႆ။ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈတီႈသိုဝ်ႇၶၢဝ်ႇဝႃႈ ၸွမ်းၼင်ႇလႆႈႁပ်ႉႁူႉတႄႉ ၸၢႆးပီးၼႆႉ ၵႂႃႇသိုဝ်ႉၶွင်ၵိၼ်ယႅမ်ႉသေလွင်ႈလွင်ႈ တီႈၼႂ်းႁၢၼ်ႉၼၼ်ႉသေ သမ်ႉမီးၵူၼ်းယိပ်းၵွင်ႈၵၢင်ႇၵေႃႉၼိုင်ႈ သႂ်ႇသိူဝ်ႈၶႅၼ်ပွတ်းသီၶၢဝ် ၵွၼ်ၶႃပွတ်း ပႃးထူင်လမ် ၶဝ်ႈမႃးတီႈၼႂ်းႁၢၼ်ႉၶႃႈၼေႃႈ ဢဝ်ၵွင်ႈယိုဝ်းသႂ်ႇၽၢႆႇလင် ႁိမ်းၸမ်လႄႈ လႆႈလူႉသဵင်ႈၵႂႃႇၼႆၶႃႈဢေႃႈ။ ၶၢပ်ႈတူဝ်တၢႆတႄႉၵေႃႈ ၽူႈမီးပုၼ်ႈၽွၼ်းၶဝ် လႆႈဢဝ်သူင်ႇပၼ်တီႈႁူင်းယႃဝဵင်းမူႇၸေႊယဝ်ႉၼႆၶႃႈ။ ၸၢႆးပီးၼႆႉၼႆႉ ပဵၼ်ၵူၼ်းၸႃႇတိ ဝၢၼ်ႈတႃႈၸၢင်ႉ ဢိူင်ႇမၢၼ်ႈႁဵဝ်းလႄႈ ပဵၼ်ၵူၼ်းမိူင်းယူဝ်းယူဝ်းၵူၺ်း ဢမ်ႇလႆႈၵဵဝ်ႇၶွင်ႈၸွမ်း ၸုမ်းယိပ်းၵွင်ႈၵၢင်ႇၸုမ်းလႂ် ယွၼ်ႉသင်လႄႈ ထုၵ်ႇၺႃးယိုဝ်းၼႆၼၼ်ႉၵေႃႈ ဢမ်ႇပႆႇလႆႈႁပ်ႉႁူႉၸွမ်းၼႆဢေႃႈ။ ၽူႈႁၢႆႉဢၼ်မႃးယိုဝ်းၸၢႆးပီးသေ ပၢႆႈၵႂႃႇၼၼ်ႉၵေႃႈ တေႃႇထိုင်ယၢမ်းလဵဝ် ၽူႈမီးပုၼ်ႈၽွၼ်းၶဝ် ယင်းပႆႇတီႉၺွပ်းလႆႈၼႆၶႃႈ။ ဝဵင်းမူႇၸေႊၼႆႉ ပဵၼ်ဝဵင်းဢၼ်မီးလႅၼ်လိၼ်တိတ်းၸပ်းၵၼ်တင်းမိူင်းၶႄႇသေ မီးၸုမ်းယိပ်းၵွင်ႈၵၢင်ႇတူင်ႉၼိုင်ၼမ်လႄႈ ၵႆႉၵႆႉမီးလွင်ႈပိုတ်းယိုဝ်းၵၼ်။ လိူဝ်သေၼၼ်ႉၶႃႈ ၵူၼ်းမိူင်းၵႆႉထုၵ်ႇတီႉၺွပ်း ယွၼ်းငိုၼ်းၵႃႈထူဝ်ႇတူဝ်ၸိူဝ်းၼႆႉ ဝႃႈၼင်ႇၼႆ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇတႆးၾရီးတွမ်ႇ ဢွၵ်ႇဝႆႉၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈ ၵူၼ်းလွမ်ၶဝ်ႈမိူင်း ဝႃႈၸိူင်ႉၼင်ႇၼႆၼႆၼေႃႈ ပီႈၼွင်ႉႁဝ်း ၺႃးၽေးၵိုင်ႉၵၢင်ႉၼႆၶႃႈ။ ၵႃးတၢင်ႇၵူၼ်းလွမ်ၶဝ်ႈမိူင်းထႆး ၽႃႇၺႃးလူတ်ႉႁူၵ်းလေႃႉ လူႉတၢႆသၢမ်ၵေႃႉ မၢတ်ႇၸဵပ်း 13 ၵေႃႉ ဝႃႈၸိူင်ႉၼႆ။ ၶၢဝ်ႇၼႆႉၵေႃႈ ယူႇတီႈႁွင်ႈၵၢၼ်ၶၢဝ်ႇထႆးၶႃႈၼေႃႈ မႅၼ်ႇၼေႇၸႃႇဢွၼ်ႇလၢႆးၶႃႈ တႅမ်ႈမွၵ်ႇၵႂႃႇ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 7 ပီ 2022 ယၢမ်းၵၢင်ၶမ်ႈၵၢင်ၶိုၼ်း 10 မူင်းပၢႆ ဝႃႈ မီးၵႃးတၢင်ႇၵူၼ်းလွမ်ၶဝ်ႈမိူင်းထႆး ၽိတ်းပၵ်းပိူင်မၢႆမီႈ ဢၼ်ပဵၼ်ၵူၼ်းမိူင်းမၢၼ်ႈ ၶီႇပႃးမႃးၸွမ်း 15 ၵေႃႉၼၼ်ႉ လႆႈပဵၼ်ၽေးၵိုင်ႉၵၢင်ႉ ၽႃႇၺႃးၵႃးတၢင်ႇၵူၼ်း ႁူၵ်းလေႃႉ တီႈၼိူဝ်သဵၼ်ႈတၢင်း ၽဵတ်ႉၵသဵမ် ပွၵ်ႉတႃႈၶၢမ်ႈ ၸႄႈဝဵင်းတႃႈၸေႈ ၸႄႈတွၼ်ႈၶျုမ်းၽွၼ်း မိူင်းထႆးပွတ်းၸၢၼ်းၼႆၶႃႈ။ ယွၼ်ႉၽေးၵိုင်ႉၵၢင်ႉၼၼ်ႉလႄႈၼႆႉ မီးၵူၼ်းလူႉတၢႆထင်တီႈသၢမ်ၵေႃႉ မၢတ်ႇၸဵပ်း 13 ၵေႃႉ။ ၼႂ်းဢၼ်လူႉတၢႆၼၼ်ႉ ပႃးၵူၼ်းႁေႃႈၵႃးၵူၼ်းထႆးၼိုင်ႈၵေႃႉ လိူဝ်သေၼၼ်ႉတႄႉၵေႃႈ ပဵၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇမူတ်းၼႆၶႃႈဢေႃႈ။ ၵူၼ်းႁေႃႈၵႃးႁူၵ်းလေႃႉ ဢႃႇယု 56 ပီ လၢတ်ႈဝႃႈ မၼ်းၸၢႆးၶႃႈၼေႃႈ ၵႂႃႇသူင်ႇၶူဝ်းတီႈတႃႈၸေႈသေလႄႈ ဢၢင်ႈတေမိူဝ်းၶိုၼ်းတီႈၵုင်းထဵပ်ႈၼႆၶႃႈ။ မိူဝ်ႈမႃးထိုင်တီႈၼၼ်ႈၶႃႈၼေႃႈ မီးၵႃးၵပႃႇလမ်းၼိုင်ႈၶႃႈၼေႃႈ ၵိုင်ႉၵၢင်ႉႁေႃႈဢွၵ်ႇမႃး ၼႂ်းၵိဝ်ႇၼႆၼေႃႈ တၢင်းသမ်ႉႁေႃႈဢွၵ်ႇမႃးဝႆးၼႃႇလႄႈ ၼႂ်းၵိဝ်ႇတၢင်းသမ်ႉႁေႃႈဢွၵ်ႇမႃးဝႆးၼႃႇလႄႈ ဢမ်ႇတၼ်းႁပ်ႉ ဢမ်ႇတၼ်း တေလႆႈဝႃႈၸိူင်ႉႁိုဝ် ဢမ်ႇတၼ်းဢဝ်ပရဵၵ်ႉမၼ်းသေ ၽႃႇၺႃးတဵမ်တဵမ် ဝႃႈၼႆၶႃႈ။ ၸဝ်ႈၼႃႈတီႈပလိၵ်ႈႁၢၼ်တႃႈၸေႈ လၢတ်ႈတီႈၽူႈသိုဝ်ႇၶၢဝ်ႇဝႃႈ မိူဝ်ႈၶဝ်ၵႂႃႇထိုင်တီႈၼၼ်ႈၶႃႈ လႆႈႁၼ်ၵူၼ်းတိူဝ်ႉမၢတ်ႇၸဵပ်း ၼွၼ်းမၢၵ်ႇမိူဝ်ယူႇႁိမ်းတၢင်းၼႆၶႃႈဢေႃႈ။ ဢၼ်ၶမ်ယူႇၼႂ်းၵႃး ႁဵတ်းၸိူင်ႉၼႆၵေႃႈမီး။ ၼႂ်းၵႃးၵူၼ်းၶမ်ၼႂ်းၵႃးၼၼ်ႉ သၢမ်ၵေႃႉတၢႆထင်တီႈၶႃႈ။ ပဵၼ်ၵႃးဢၼ်လုၵ်ႉတီႈ ၸႄႈဝဵင်းရၼွင်း တေႃႉတၢင်ႇမႃး ႁႅင်းၵၢၼ်လွမ်ၶဝ်ႈမိူင်းထႆး ၽိတ်းပၵ်းပိူင်မၢႆမီႈ 15 ၵေႃႉ ၽူႈၸၢႆး 10 ၵေႃႉလႄႈ ၽူႈယိင်းႁႃႈၵေႃႉၼႆၶႃႈ။ ၼႆၵေႃႈ လႆႈဢဝ်ၽူႈဢၼ်လူႉသဵင်ႈတၢႆ မၢတ်ႇၸဵပ်းၸိူဝ်းၼႆႉ သူင်ႇတီႈႁူင်းယႃတႃႈၸေႈလႄႈ ႁူင်းယႃၶျုမ်းၽွၼ်း ဝႃႈၼင်ႇၼႆၶႃႈ။ ဢေႃႈၶႃႈၼေႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ ဢူဝ်ႈ ဢၼ်ၼႆႉၵေႃႈ ႁၼ်ၶႅပ်းႁၢင်ႈယဝ်ႉၵေႃႈ ပဵၼ်ၸႂ်ပဵၼ်ၶေႃးၶႃႈၼေႃႈ။ ဢၼ်ၵႃးၵေႃႈလူႉၵွႆၼမ်ၶႃႈၼေႃႈ ၵူၼ်းလႆႈလူႉသဵင်ႈတၢႆၼႆၶႃႈၼႃႇ။ ႁဝ်းၶႃႈတေယွၼ်းဢၢၼ်ႇပၼ်ပီႈၼွင်ႉၶႃႈထႅင်ႈၵမ်းၼိုင်ႈၶႃႈၼေႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ။ ဢၼ်ၼႆႉၵေႃႈ တေလႆႈဝႃႈၸိူင်ႉႁိုဝ် တီႈၼႂ်းၵႃးၼၼ်ႉၶႃႈ ၵူၼ်းၶမ်ၵႃးၼၼ်ႉ တႃႇသၢမ်ၵေႃႉလူႉတၢႆထင်တီႈၶႃႈ။ ပဵၼ်ၵႃးဢၼ်လုၵ်ႉတီႈၸႄႈဝဵင်းရၼွင်း တေႃႉတၢင်ႇမႃး ႁႅင်းၵၢၼ်လွမ်ၶဝ်ႈမိူင်းၼႆၶႃႈဢေႃႈ။ ဢေႃႈၶႃႈ ၵေႃႈၸိူင်ႉၼင်ႇဝႃႈၶႃႈဢေႃႈ ပေႃးဝႃႈႁဝ်းၶႃႈမႃးတူၺ်း ၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼေႃႈ ၵေႃႈဢိင်ၼိူဝ်ငဝ်းလၢႆး ၵၢၼ်ဝၢၼ်ႈၵၢၼ်မိူင်း ဢၼ်ၵိူတ်ႇၶိုၼ်ႈပဵၼ်ဝႆႉယူႇတီႈၼႂ်းမိူင်းႁဝ်းၶႃႈၶႃႈၼေႃႈ မၼ်းၵေႃႈမီးလွင်ႈသုၵ်ႉယုင်ႈလၢႆၸိူဝ်ႉလၢႆပိူင် ၵၢၼ်ႁႃၵိၼ်လဵင်ႉတွင်ႉ ၸိူဝ်းၼႆႉၶႃႈၼေႃႈ ၵေႃႈႁဵတ်းႁႂ်ႈပီႈၼွင်ႉၵူၼ်းမိူင်းႁဝ်းၶႃႈ ဢွၼ်ၵၼ်ဢွၵ်ႇဝၢၼ်ႈဢွၵ်ႇမိူင်းၵေႃႈ တင်းၼမ်တင်းလၢႆ မၢင်ၸိူဝ်းၶႃႈၼေႃႈ တီႈဢၼ်ပၢႆႈဢွၵ်ႇၼွၵ်ႈဝၢၼ်ႈၼွၵ်ႈမိူင်းၶႃႈၼေႃႈ ၵႂႃႇႁႃႁဵတ်းၵၢၼ်မိူင်းထႆးသေ လွတ်ႈၽေးၵေႃႈ ႁွတ်ႈထိုင်တီႈလီသေ ပေႃးယဝ်ႉၵေႃႈ လႆႈၵၢၼ်လႆႈငၢၼ်းႁဵတ်း ၺႃးပေႃႈလဵင်ႉမႄႈလဵင်ႉလီလႄႈ ၸိူဝ်းၼႆႉၵေႃႈ သွၼ်ႇဝႃႈၵၢမ်ႇလီၵႂႃႇၶႃႈၼေႃႈ ပီႈၼွင်ႉႁဝ်း။ မၢင်ၵေႃႉၼႆႉၵေႃႈ သမ်ႉၵႂႃႇၺႃးၽေးၵိုင်ႉၵၢင်ႉ ၸွမ်းတႃႈၸွမ်းတၢင်း ႁဵတ်းၼႆႁဵတ်းၼႆၵေႃႈ ပဵၼ်ဢၼ်ၸႂ်ဢမ်ႇလီတႄႉတႄႉၼႆၶႃႈၼေႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းထႅင်ႈတွၼ်ႈၼိုင်ႈ ၵဵဝ်ႇၵပ်းလူၺ်ႈလွင်ႈပၢႆးမၢၵ်ႈမီးလႄႈ ၸိူဝ်းၼႆႉၵေႃႈ မၼ်းၵေႃႈဢမ်ႇပႆႇပေႃးၶႅမ်ႉၶႃႈၼႃႇ။ ပေႃးဝႃႈႁႂ်ႈမၼ်းၶႅမ်ႉတႄႉ ပၢႆးမၢၵ်ႈမီးၵေႃႈဢမ်ႇပႆႇပေႃးလီ ဝႃႈသင်ဝႃႈ ႁဵတ်းၸိူင်ႉၼႆၼႆၶႃႈဢေႃႈ။ ၶႃႈ ၵမ်းၼႆႉႁဝ်း ၶေႃႈမုၼ်းဢၼ်ၼႆႉ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇငဝ်းႁၢင်ႈသဵင်တႆးၶႃႈ။ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶႃႈၼႃႇ 1 တေႃႇလႃႇၼႆႉ ပီႈၼွင်ႉႁဝ်းလႅၵ်ႈလႆႈငိုၼ်းထႆး 36 ဝၢတ်ႇၶႃႈ။ ဢူဝ်းႁူဝ်း တေလႆႈဝႃႈ တေႃႇလႃႇၼႆႉၶႅင်ဝႆႉၶႃႈၼႆႉ တေႃႇလႃႇၼႆႉၶၼ်သုင်ဝႆႉၼႆၶႃႈၼႃႇ ၶၼ်ငိုၼ်းထႆးတူၵ်းၼႆၶႃႈဢေႃႈ တူၵ်းၼေႃႈ။ ၶႃႈၵေႃႈဝႃႈ ဢေႈ ႁႅင်းငိုၼ်းထႆး ငိုၼ်းမၢၼ်ႈၼႆႉ လႅၵ်ႈလႆႈငိုၼ်းထႆးၼမ်ယႃႉၼႆ ၶၼ်ၵူဝ်ၵိူတ်ႇၼႆ ႁဵတ်းၼႆ ၵျွင်းဝႃႈ ၶၼ်ငိုၼ်းထႆးတူၵ်းႁႅင်းသုတ်း ၼႂ်းႁွပ်ႈ 16 ပီၼႆဝႃႈ ပီႈၼွင်ႉႁဝ်း။ ပေႃးဝႃႈ 100,000 ပျႃးၼႆႉ တေလႅၵ်ႈလႆႈငိုၼ်းထႆး 1,976 ဢႃႈ ပီႈၼွင်ႉႁဝ်း။ 100,000 ပျႃးၼႆႉ တေလႅၵ်ႈလႆႈငိုၼ်းထႆးယူႇ 1,976 ဝႃႈၸိူင်ႉၼင်ႇၼႆၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၼ်လႅၵ်ႈငိုၼ်း တွၼ်ႈတႃႇၼႂ်းဝၼ်းမိူဝ်ႈၼႆႉ ဝႃႈၼႆၶႃႈဢေႃႈ။ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ ထႅင်ႈလွင်ႈၼိုင်ႈၶႃႈၼေႃႈ မိူဝ်ႈၵႆႈၼႆႉၵေႃႈ လႆႈႁၼ်ၶၢဝ်ႇငၢဝ်းၶႃႈၼေႃႈ ႁွင်ႈၵၢၼ်ၾၢႆႇပၢႆးယူႇလီၶႃႈ ၵေႃႈလႆႈဢွၵ်ႇမႃးၾၢင်ႉတိူၼ်ထိုင် ဢၼ်ပဵၼ်ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းၶႃႈ ဢဝ်ဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉ ၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၵေႃႈ ၶိုၼ်းၽႄႈၼႆၶႃႈ ဝႃႈၼႆၼႃႇ ပီႈၼွင်ႉႁဝ်း။ ၶိုၼ်းၽႄႈသေလႄႈ ပိူၼ်ႈၵေႃႈဝႃႈ ႁႂ်ႈသတိၵၼ် ႁဵတ်းၸိူင်ႉၼႆၼႆၶႃႈၼေႃႈ ႁႂ်ႈတိူဝ်းသတိ လွင်ႈၵႂႃႇလွင်ႈမႃး ဝႃႈသင်ဝႃႈၸိူင်ႉၼႆၼႆၶႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉႁဝ်းၶႃႈ ၵူႈၵေႃႉၶႃႈၼေႃႈ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉၶႃႈ ၶႂ်ႈပၼ်တၢင်းႁၼ်ထိုင်လႄႈ မူၼ်ႉမႄးၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းၶႃႈ ၸိူင်ႉႁိုဝ်ၼႆၵေႃႈ တႅမ်ႈမႃးပၼ်လႆႈယူႇၼႆၶႃႈၼေႃႈ တီႈၼႂ်းၶွမ်းမႅၼ်ႉႁဝ်းၶႃႈၼႆႉၼႆၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈၵူႈၵေႃႉၵူႈၵူၼ်းယူႇ ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ မႂ်ႇသုင်ၶႃႈ။